သၢင်ႇသီႈလႄႈၼူ။ မိူဝ်ႈၵွၼ်ႇဢွၼ်ပူၼ်ႉမႃး တီႈၼႂ်းပႃႇထိူၼ်ႇလူင်တီႈၼိုင်ႈ ဢၼ်မီးသတ်းပႃႇထိူၼ်ႇၶဝ် ယူႇၸွမ်းၵၼ်ဝႆႉ တင်းၼမ်တင်းလၢႆ။ ၼႂ်းၵႃႈသတ်းၸိူဝ်းၼၼ်ႉ လႆႈမီးၼူတူဝ်ၼိုင်ႈ ဢၼ်ၶီႈၵူဝ်ၼႃႇၼႅၼ်ႇသေပိူၼ်ႈ။ တေႃႈၼင်ႇမၼ်းလႆႈငိၼ်းသဵင်လူမ်းၽတ်ႉမႆႈမႆႈႁူင်ႈၵူၺ်းၵေႃႈ မၼ်းပေႃးတူၵ်းၸႂ်သေ လႅၼ်ႈၶဝ်ႈၵႂႃႇယူႇၶိုၼ်းၼႂ်းႁင်းမၼ်းယဝ်ႉ။ ၼူလႆႈထုၵ်ႇတၢင်းဢူၺ်းၵေႃႉမၼ်း ၶူဝ်ၵိူဝ်ႉလဵၼ်ႈႁဵတ်းၼၼ်ယူႇတႃႇသေႇ။ ထိုင်မႃးၼင်ႇဝၼ်းၼိုင်ႈ ၼူၸင်ႇၶတ်းၸႂ်တိုၵ်းတေႃးပႅတ်ႈ ၸႂ်ၵူဝ်ၸႂ်ႁႄဢွၼ်ႇမၼ်းၼၼ်ႉသေ ဢွၵ်ႇလႄႇတူၺ်းၼႂ်းပႃႇထိူၼ်ႇလူင်ၼၼ်ႉယဝ်ႉ။ လိူၵ်ႈဢမ်ႇလႄႇ မၼ်းမႃးႁူပ်ႉၺႃးၶုၼ်ႁေႃၶမ်းသၢင်ႇသီႈ တိုၵ်ႉၼွၼ်းလပ်းယူႇလႄႈ မၼ်းပေႃးၵူဝ်ၼႃႇယဝ်ႉ။ ၵူၺ်းၵႃႈ မၼ်းသမ်ႉၶႂ်ႈသမ်ႇႁဵတ်းၼႄဢူၺ်းၵေႃႉမၼ်းဝႃႈ မၼ်းၼႆႉမိူဝ်ႈလဵဝ် ဢမ်ႇၵူဝ်သင်ယဝ်ႉဝႃႈၼႆ။ ဢူၺ်းၵေႃႉမၼ်းၸိူဝ်းၼၼ်ႉၵေႃႈ ဢမ်ႇပွႆႇပႅတ်ႈမၼ်း သမ်ႉမႆႈၸႂ်တႃႇမၼ်းယူႇ။ ၶဝ်ၸင်ႇလမ်းၵႂႃႇၸွမ်းတူၺ်းၽၢႆႇလင်မၼ်းသေ ယူႇဢမ်ႇၵႆဢမ်ႇၸမ်မၼ်း ပႂ်ႉတူၺ်းမၼ်းဝႆႉယူႇႁဵတ်းၼၼ်။ ၼူတူဝ်ၼၼ်ႉၵေႃႈ ႁဵတ်းၵႅင်ႈဢမ်ႇၵူဝ်သင်သေ ၵၢၼ်းၶိုၼ်ႈၸွမ်းႁၢင်သၢင်ႇသီႈၵူၺ်းဢမ်ႇၵႃး ၵၢၼ်းၶိုၼ်ႈမိူဝ်းယူႇၼိူဝ်ၵွင်းလင်မၼ်းထႅင်ႈယဝ်ႉ။ မိူဝ်ႈၼူတူဝ်ၼၼ်ႉ ၶိုၼ်ႈၵႂႃႇထိုင်တီႈၵွင်းလင်သၢင်ႇသီႈၼၼ်ႉယဝ်ႉ ၼူၸင်ႇၸူၵ်းမိုဝ်းသေ ပူၵ်းၼႄဢူၺ်းၵေႃႉမၼ်းဝႃႈ မၼ်းၼႆႉၵတ်ႉၶႅၼ်ႇၼႃႇဝႃႈၼႆ။ ၽွင်းယၢမ်းၼၼ်ႉၼင်ႇၵဝ်ႇ သၢင်ႇသီႈၵေႃႈလႆႈတိုၼ်ႇၶိုၼ်ႈမႃးလႄႈ ၽႅတ်းၶူၼ်သၼ်ႇၶူၼ်မၼ်းသေ ပတ်ႉဢဝ်ၼူဢၼ်မီးၼိူဝ်ၵွင်းလင်မၼ်းၼၼ်ႉ ၵိင်ႈတူၵ်းလူင်းမႃးသေလႄႈ မၼ်းလႆႈႁၼ်ယဝ်ႉ မၼ်းၵေႃႈၸႂ်လမ်ႁႅင်းၼႃႇတႄႉတႄႉ။ သၢင်ႇသီႈတူဝ်ၼၼ်ႉ ၶၢင်းလၢတ်ႈတီႈမၼ်းဝႃႈ ၸဝ်ႈၼူဢွၼ်ႇ ၸဝ်ႈပဵၼ်ၽႂ် ႁတ်းမႃးဢဵၼ်ၼိူဝ်ၵွင်းလင်ၵဝ်ၶႃႈ။ ၵဝ်ၶႃႈၼႆႉပဵၼ်ၼူတူဝ်လဵၵ်ႉတူဝ်ၼိုင်ႈသေ ၶႃႈပဵၼ်ၼူၶီႈၵူဝ်တူဝ်ၼိုင်ႈလႄႈ ၶႃႈၶႂ်ႈတိုၵ်းယႃႉပႅတ်ႈၸႂ်ၵူဝ်ၶႃႈၼႆႉသေ ၸင်ႇမႃးဢဵၼ်ၼိူဝ်ၵွင်းလင်ၸဝ်ႈႁဝ်းၼႆႉယဝ်ႉ။ ဝၢႆးသေ သၢင်ႇသီႈလၢတ်ႈတီႈမၼ်းဝႃႈၼၼ်ယဝ်ႉ ၼူတူဝ်ၼၼ်ႉၵေႃႈ ၼႅတ်ႈလႅၼ်ႈၵႂႃႇၸူးဢူၺ်းၵေႃႉမၼ်းၸိူဝ်းၼၼ်ႉသေ ဢွၼ်ၵၼ်လႅၼ်ႈပၢႆႈၵႂႃႇၸွမ်းၵၼ်မူတ်း။ ထိုင်မႃးၼင်ႇထႅင်ႈဝၼ်းၼိုင်ႈ ၽွင်းသၢင်ႇသီႈလူင်တူဝ်ၼၼ်ႉ တွင်ႉမႆႈသႆႈလိူတ်ႇလႄႈ ဢွၵ်ႇၵႂႃႇႁႃၵိၼ်ယူႇၼၼ်ႉ ၵွပ်ႈဢမ်ႇဝႆႉသတိတၼ်းၽၢင်ႉတူၺ်းမႅၼ်ႈလႄႈ သၢင်ႇသီႈတူဝ်ၼၼ်ႉ ၸင်ႇၵႂႃႇၽႃႇၺႃးၶႄ ဢၼ်မူးသိူဝ်းၸိူဝ်းၼၼ်ႉၶဝ်ၵၢင်ဝႆႉၼၼ်ႉယဝ်ႉ။ မၼ်းၶတ်းၸႂ်သႂ်ႇႁႅင်းသေ တဵၼ်ႈၵႃႈပွင်ႇၵႃႈပဵၼ်ၵေႃႈ မၼ်းဢမ်ႇၸၢင်ႈဢွၵ်ႇၶႄၼၼ်ႉလႆႈ။ တေႁွင်ႉတေသႅၼ်ႇၵေႃႈ ၵူဝ်မူးသိူဝ်းၶဝ်ၸိူဝ်းၼၼ်ႉလႆႈငိၼ်းသဵင်မၼ်း မၼ်းၵေႃႈသိုပ်ႇယူႇယဵၼ်ယဵၼ်ၵႂႃႇႁဵတ်းၸိူင်ႉၼၼ်။ သတ်းဢၼ်ႁႃၵိၼ်တၢင်ႇတူဝ်ၸိူဝ်းၼၼ်ႉၵေႃႈ မႃးၽႃႇႁၼ်မႅၼ်ႈၶုၼ်ႁေႃၶမ်းသၢင်ႇသီႈယူႇ ၶဝ်ၵေႃႈၶႂ်ႈၸွႆႈယူႇသေတႃႉ ၵူၺ်းၵႃႈၶဝ်ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၸွႆႈမၼ်း။ ၽွင်းၼၼ်ႉၼင်ႇၵဝ်ႇ ၼူတူဝ်ၼၼ်ႉၵေႃႈ သမ်ႉမႃးႁၼ်မႅၼ်ႈသႂ်ႇဢဝ်ႁေ မၼ်းၵေႃႈဝူၼ်ႉဝႃႈ ၶုၼ်ႁေႃၶမ်းသၢင်ႇသီႈၼႆႉ ယၢမ်ႈပွႆႇပၼ်ဢသၢၵ်ႈမၼ်းမႃးယဝ်ႉပွၵ်ႈၼိုင်ႈၼႆလႄႈ မၼ်းၵေႃႈၸင်ႇၼႅတ်ႈလႅၼ်ႈၵႂႃႇၸူးသၢင်ႇသီႈတူဝ်ၼၼ်ႉဝႆးဝႆးယဝ်ႉ။ ၼူတူဝ်ၼၼ်ႉၵေႃႈ လၢတ်ႈတီႈသၢင်ႇသီႈတူဝ်ၼၼ်ႉဝႃႈ ၸဝ်ႈႁဝ်းယႃႇပေၵူဝ် ၶႃႈတေၸွႆႈၸဝ်ႈႁဝ်းၵူၺ်း ဝႃႈၼႆသေ လၢတ်ႈယဝ်ႉ မၼ်းဢဝ်ၶဵဝ်ႈၽၢႆၽၢႆဢွၼ်ႇမၼ်းၼၼ်ႉသေ ၶူပ်းပႅတ်ႈၸိူၵ်ႈၸိူဝ်းၼၼ်ႉယဝ်ႉ။ သတ်းတၢင်ႇတူဝ် ဢၼ်ပဵၼ်ဢူၺ်းၵေႃႉၼူၸိူဝ်းၼၼ်ႉၵေႃႈဝႃႈ ႁဵတ်းတႄႉလႄႈဢၢႆႈၼူ မူးသိူဝ်းၶဝ်တေမႃးႁၼ်မႂ်းယဝ်ႉဝႃႈၼႆ။ ၼူတူဝ်ၼၼ်ႉၵေႃႈ ၼႅတ်ႈၶတ်းၸႂ်ၼင်ႇၵႃႈမၼ်းပွင်ပဵၼ်လႆႈၼၼ်ႉသေ ၼႅတ်ႈဢဝ်ၶဵဝ်ႈမၼ်း ၵႅတ်းၵႅတ်းတေႃႇၶႄပေႃးၶၢတ်ႇတႄႉၼင်ႇၵဝ်ႇ။ သၢင်ႇသီႈတူဝ်ၼၼ်ႉၵေႃႈၶိုၼ်းဝႃႈ ၸဝ်ႈၼူ ၶိုၼ်ႈမႃးယူႇၼိူဝ်လင်ၶႃႈၼႆႉဝႆးဝႆးလႄႈ ၵမ်းမူးသိူဝ်းၶဝ်တေမႃးၶိုတ်းႁဝ်းယဝ်ႉ။ ၼူၶိုၼ်ႈယဝ်ႉသေ ပႃးၵၼ်လႅၼ်ႈပၢႆႈၵႂႃႇယဝ်ႉ။ မိူဝ်ႈၶႃၵႂႃႇထိုင်ၼႃႈထမ်ႈဢၼ်ၸဝ်ႈသၢင်ႇသီႈယူႇသဝ်းဝႆႉၼၼ်ႉ သၢင်ႇသီႈၵေႃႈၶွပ်ႈၸႂ်တေႃႇၼူတူဝ်ၼၼ်ႉ တီႈၸွႆႈဢသၢၵ်ႈမၼ်းဝႆႉၵူၺ်းဢမ်ႇၵႃး ပၢႆပၼ်ပႃးႁႂ်ႈၼူမႃးဢဵၼ်ၼိူဝ်ၵွင်းလင်မၼ်းၵူႈဝၼ်းၵူႈဝၼ်းထႅင်ႈ။ ၸိူဝ်းပဵၼ်ဢူၺ်းၵေႃႉၼူၸိူဝ်းၼၼ်ႉၵေႃႈ ဢွၼ်ၵၼ်ၸူမ်းၸွမ်းမၼ်းသေ ဢွၼ်ၵၼ်ႁုၼ်ႉႁုၼ်ႉၶူဝ်ၶူဝ်ၸွမ်း။ ၸဝ်ႈႁေႃၶမ်းသၢင်ႇသီႈၵေႃႈ လၢတ်ႈဝႃႈ တႄႇဢဝ်ၼႆႉၵႂႃႇ ၸဝ်ႈၼူၼႆႉ ပဵၼ်ၸဝ်ႈၸၢႆးႁတ်းႁၢၼ်တႃႇၶႃႈၵေႃႉၼိုင်ႈယဝ်ႉဝႃႈၼႆ။ ႁဵတ်းၼၼ်သေ တႄႇဢဝ်ၼၼ်ႉမႃး ၼူလႄႈတင်းသၢင်ႇသီႈၵေႃႈ လႆႈပဵၼ်ဢူၺ်းၵေႃႉလီၵၼ် ယူႇၵႂႃႇၸွမ်းၵၼ် ၼင်ႇမူၼ်ႈမူၼ်ႈသိူဝ်းသိူဝ်းယူႇယဝ်ႉ။